မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 28 လိူၼ်ထီႉ 5 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ပၢင်ၶႄႉၶဵင်ႇမၢၵ်ႇၼင် တီႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶျႅမ်ႇပီႇယၼ်ႇသိပ်ႉ ဢၼ်ပဵၼ်လိၵ်ႉပႃႈတႂ်ႈ ဢိင်းၵလၢၼ်ႇ ပရီးမီးယႃးလိၵ်ႉၼၼ်ႉ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ၵၢၼ်ပလေးဢွပ်ႉၵၼ်ၼႆၶႃႈၼေႃႈ။ ပုၼ်ႈတႃႇတေႁႃ ၼိုင်ႈၸုမ်းသေ ၶိုၼ်ႈမႃးၸွမ်းထီႉၼိုင်ႈ လႄႈ ထီႉသွင် ပုၼ်ႈတႃႇတေမႃးလဵၼ်ႈၼႂ်း ဢိင်းၵလၢၼ်ႇ ပရီးမီးယႃးလိၵ်ႉ ပွၵ်ႈပီၼႃႈၼၼ်ႉၼႆၶႃႈၼေႃႈ။ ၼႂ်းၶၼ်ႈတွၼ်ႈၾၢႆႇၼႄႇၼၼ်ႉၵေႃႈ ပဵၼ်ၶူဝ်ႇပဵၼ်ႇထရီႇ လႄႈတင်း လူႇတၼ်ႇၼႆၶႃႈၼေႃႈ။ ၵေႃႈၼႂ်း 120 ၼႃးထီးၵေႃႈ တဝ်ႈၵၼ်ၵႂႃႇ 1-1 ၼႆၶႃႈၼေႃႈ။ မီးၵၢၼ်သၢင်ႈပႅၼ်ႇၼႄႇတီႇလႄႈ ၵေႃႈပဵၼ်လူႇတၼ်ႇ ဢဝ်ပေႉၶူဝ်ႇပဵၼ်ႇထရီႇၵႂႃႇ 5-6 လႄႈ လႆႈၶိုၼ်ႈၸၼ်ႉ ၶဝ်ႈမႃးလဵၼ်ႈၼႂ်း ဢိင်းၵလၢၼ်ႇ ပရီးမီးယႃးလိၵ်ႉ ပွၵ်ႈပီၼႃႈၼၼ်ႉၼႆၶႃႈဢေႃႈ။ သွင်ၸုမ်းတီႈလႆႈၶိုၼ်ႈမႃးဢွၼ်တၢင်းၼၼ်ႉၵေႃႈ ပဵၼ်ပၢၼ်ႇလီႇ လႄႈတင်း သျႅပ်ႉၾီးလ် ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ၸုမ်းထီႉသၢမ်ၼႆႉၵေႃႈ ပဵၼ်လူႇတၼ်ႇၼႆႉၼႆၶႃႈလႄႈၼေႃႈ တီႈတေလႆႈၶိုၼ်ႈမႃးလဵၼ်ႈၼႂ်း ပရီးမီးယႃးလိၵ်ႉ ပွၵ်ႈပီၼႃႈၼႆၶႃႈၼေႃႈ။ မႃးတူၺ်းၼႂ်းလိၵ်ႉၵျႃႇမၼ်ႇ ပုၼ်ႇတၢတ်ႉလီႇၵႃႇၵၼ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇၵမ်းလိုၼ်းသုတ်းၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပၢႆးယၢၼ်ႇမိဝ်းၼိၵ်ႉၵေႃႈ ဢဝ်ပေႉၵူဝ်ႇလူၼ်းၼၼ်ႉၵႂႃႇ 1-2။ တွတ်ႉမုၼ်ႉၼၼ်ႉၵေႃႈ တဝ်ႈၵၼ်တင်း မၢႆး 05 ၵႂႃႇ 2-2 လႄႈ ႁဵတ်းႁႂ်ႈမၢႆမၼ်းၼၼ်ႉ မိူၼ်ၵၼ် မီးယူႇၵေႃႉ 71 ၼႆၶႃႈၼေႃႈ။ ၵူၺ်းၼႃႇ ၵူဝ်းလႆႈၵူဝ်းသုမ်းၼၼ်ႉ မိူၼ်ၸိူင်ႉၼင်ႇ ပၢႆးယၢၼ်ႇ မီးယူႇ 54 လုၵ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တွတ်ႉမုၼ်ႉၼၼ်ႉ မီးယူႇ 39 လုၵ်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼၼ်ႉၵေႃႈ ပဵၼ်ပၢႆးယၢၼ်ႇမိဝ်းၼိၵ်ႉၼႆၶႃႈၼေႃႈ တီႈလႆႈထႅၼ်ႈၵွၵ်းသူးၵႂႃႇ ၼႂ်းပီၼႆႉၼႆၶႃႈဢေႃႈ။ ၸုမ်းတီႈလႆႈထီႉၼိုင်ႈ ထီႉသွင် ထီႉသၢမ် ထီႉသီႇ မိူၼ်ၸိူင်ႉၼင်ႇ ပၢႆးယၢၼ်ႇမိဝ်းၼိၵ်ႉ တွတ်ႉမုၼ်ႉ RB လၢႆႉၸိၵ်ႉ လႄႈတင်း ယူႇၼီႇယၼ်ႇ ပႃႇလိၼ်ႇ ၵေႃႈတေလႆႈၶဝ်ႈၵႂႃႇလဵၼ်ႈ ၶျႅမ်ႇပီႇယၼ်ႇလိၵ်ႉ ပွၵ်ႈပီၼႃႈၼႆၶႃႈၼေႃႈ။ ၸုမ်းတီႈလႆႈထီႉႁႃႈ မိူၼ်ၸိူင်ႉၼင်ႇ ၾရၢႆးပၢၵ်ႉၼၼ်ႉၵေႃႈ တေလႆႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႉၼႆၶႃႈၼေႃႈ။ ၸုမ်းတီႈလႆႈထီႉႁူၵ်း မိူၼ်ၸိူင်ႉၼင်ႇ လီႇဝႃႇၵူႇသဵၼ်ႇၼၼ်ႉၵေႃႈ တေလႆႈၵႂႃႇလဵၼ်ႈ ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႉၼႆၶႃႈဢေႃႈ။ ၵိုတ်း TFP ၽူးၶၢဝ် ထႅင်ႈၼိုင်ႈပွႆးၼႆၶႃႈၼေႃႈ။ ၵေႃႈပဵၼ်ၶၼ်ႈတွၼ်ႈၾၢႆႇၼႄႇ RB လၢႆႉၸိၵ်ႉ ၵေႃႈတေၺႃးၵၼ်တင်း ၾရႅင်ႉၾိူတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပွႆးၼႆႉ ၾရႅင်ႉၾိူတ်ႉ လႆႈထႅၼ်ႈၵွၵ်းသူး မိူၼ်ၸိူင်ႉၼင်ႇ TFP ၽူးၶၢဝ်ၵႂႃႇၼႆၵေႃႈ တေလႆႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႉ ၸွမ်းပိူၼ်ႈထႅင်ႈၼိုင်ႈၸုမ်းၼႆၶႃႈၼေႃႈ။ သူးၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢႅၼ်ႇၶုၼ်ႇၶူး လႄႈတင်း ၼိၵ်ႉလၢတ်ႉ ၾူၵ်ႉၶုင်ႇ ၼႆၶႃႈၼေႃႈ။ လႆႈၵႂႃႇၵေႃႉၼိုင်ႈဢၼ်ၼႆၶႃႈၼေႃႈ။ သၢင်ႈၵႂႃႇၵေႃႉ 16 ၵူဝ်း။ သူးၽူႈသူင်ႇပၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ဢႅတ်ႉသိတ်ႉၼၼ်ႉၵေႃႈ တူၵ်းပဵၼ်ၶွင် ၵေႃႇလီႇလူဝ်ႇ ၶွင်တွတ်ႉမုၼ်ႉၼႆၶႃႈၼေႃႈ။ ၵေႃႈ ဢႅတ်ႉသိတ်ႉၵႂႃႇတီႈ 12 ၵူဝ်း။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉၼၼ်ႉၽွင်ႈၼႆၶႃႈၼေႃႈ။ ထီႉ 17 မိူၼ်ၸိူင်ႉၼင်ႇ သျႃႇၵေႇ 04 လႄႈ ထီႉ 18 ႁေႇထႃႇ ပႃႇလိၼ်ႇၼၼ်ႉၵေႃႈ တူၵ်းၸၼ်ႉၵႂႃႇယဝ်ႉၼႆၶႃႈၼေႃႈ။ ထီႉ 16 မိူၼ်ၸိူင်ႉၼင်ႇ သတူၵ်ႉၵၢတ်ႉၼၼ်ႉၵေႃႈ တေလႆႈၵႂႃႇ ပလေးဢွပ်ႉၵၼ်တင်း လိၵ်ႉထူး ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႉၵေႃႈ ယူႇလွတ်ႈၵႂႃႇလႆႈ၊ သင်ၸိူဝ်ႉဝႃႈ သုမ်းၵေႃႈ တူၵ်းၸၼ်ႉၼႆၶႃႈၼေႃႈ။ မႃးတူၺ်းၵၼ် တီႈပိၼ်ႇတိတ်ႉ လိၵ်ႉၵူး ပွႆးၸႅၼ်ႇထီႉ 37 ၸမ်တေယဝ်ႉ ပၢင်ၶႄႉၶဵင်ႇ ထႅင်ႈၼိုင်ႈပွႆးၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ႁူဝ်ထႅဝ် မိူၼ်ၸိူင်ႉၼင်ႇ PSG ၼၼ်ႉၼႆၶႃႈၼေႃႈ။ ဢွၵ်ႇၵႂႃႇပိတ်ႉၼွၵ်ႈဝၢင်းၵေႃႈ တဝ်ႈၵၼ်တင်း သတႃးပူႇၵႂႃႇ 1-1 ၼႆၶႃႈၼေႃႈ။ ႁဵတ်းႁႂ်ႈၸုမ်းၶဝ်ၼၼ်ႉ ႁၢင်ႇထီႉသွင် မိူၼ်ၸိူင်ႉၼင်ႇ လႅင်းၼၼ်ႉ ယူႇ 4 မၢႆလႄႈ ပဵၼ်သမ်ႉဝႃႈ လႅင်းၼၼ်ႉ တေပေႉထႅင်ႈၼိုင်ႈပွႆးၵေႃႈ ဢမ်ႇပဵင်းပေႃး ပုၼ်ႈတႃႇတေမႃးႁိမ်ထႅၼ်ႈၵွၵ်းသူးၵၼ်တင်း PSG လႄႈ ၵမ်းလိုၼ်းသုတ်းၼၼ်ႉၵေႃႈ ပဵၼ် PSG ၼႆၶႃႈၼေႃႈ။ ၵေႃႈလႆႈထႅၼ်ႈၵွၵ်းသူးၵႂႃႇ ၼႂ်းပီၼႆႉၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေမီး ဢိင်းၵလၢၼ်ႇ ပရီးမီးယႃးလိၵ်ႉ ပွႆးၸႅၼ်ႇၵမ်းလိုၼ်းသုတ်း လူင်းၶႄႉၶဵင်ႇၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။